ၶၢႆၶဝ်ႈသၢၼ်ၶႃႈ ၶၢႆၶဝ်ႈသၢၼ်ၶႃႈ။ ဢူဝ်း ဢူဝ်း ၶမ်းလူင်ၼႆႉမေႃႈ ဢႃးလႃးလူၺ်း တင်းၶမ်းၵႂႃႇ မႅၼ်ႈဢဝ်လီလီ ယဝ်ႉမႂ်း မိူဝ်ႈလဵဝ်ၼႆႉတႄႉ ဢႃးလႃးလႃးလူၺ်း မႅၼ်ႈၶီႈၵဝ်ၵူၺ်း မႃးဝၢင်းၵၼ်ၼႆၵေႃႈ မႃးႁူႉၼႆ တင်းၶမ်းၵႂႃႇၼႆႉ မိူဝ်ႈလဵဝ်ၼႆႉၵေႃႈ ၶၢႆၶဝ်ႈၵေႃႈ ဢမ်ႇမီးၽႂ်မႃးသိုဝ်ႉၼႆ မႂ်း မိူဝ်ႈၼႆႉၼႆႉ မႅၼ်ႈဢဝ်ၵူၺ်း ယူႇယူႇ မႃးပၼ်ၶမ်းၵၼ်ႁဵတ်းၼႆၵေႃႈၼေႃႈ။ မႂ်းထၢင်ႇဝႃႈ ဢမ်ႇမီးၽႂ်ႁၼ်ဢၢႆႈၸွႆႉ မႂ်းၶိုင်လၵ်ႉၶမ်းမိူၼ်ထႅင်ႈယဝ်ႉႁႃႉဢၢႆႈ။ မၼ်းလူဝ်ႇဢဝ်ၶဝ်ႈသၢၼ်ထူမ်ဝႆႉ ထူမ်ဝႆႉႁဵတ်းၼႆၵူၺ်း မၼ်းယၢပ်ႇလေႃႇ လၢႆးလၵ်ႉၶမ်းၼႆႉ ယူႇယူႇ မႃးဝၢင်းဝႆႉႁိမ်းၵၼ်ႁဵတ်းၼႆၼႆႉ မေႃႈဢႃးလူၺ်း ၶမ်းၵႃႈၼႃႇၼႆႉ မိူဝ်ႈလဵဝ်ၼႆႉ ၼိုင်ႈၸၢပ်ႈပဵၼ် 50-60 သႅၼ်မၼ်းမေႃႈ။ ယဝ်ႉၵေႃႈ ဢမ်ႇၸႂ်ႈ ယူႇယူႇၼႆႉၵေႃႈ ၶၢႆၶဝ်ႈသၢၼ်ၵေႃႈ လူင်းၵေႃႈလႆႈ ႁိူဝ်ႉ ဢမ်ႇႁူႉလူး ဢူဝ်ႈ ၶမ်းၵေႃႈႁၢႆၵၢင်လႄႈၼႆႉ ၵေႃႈၸုၵ်းဢုပ်ႇၽူင်းၵမ်းဝႆႉမေႃႈ ဢႃးလူၺ်း ဢမ်ႇၸႂ်ႈလၢႆးမႃးတၼ်းၵၢင်လႄႈၼႆႉမႃး ဢၢႆႈၸွႆႉ ၸွႆႉ မႃးတွင်ႈႁၼ်ၼႃႈဢၢႆႈ ၶမ်းၵေႃႈဢၢႆႈ ၵဝ်သႂ်ႇဝႆႉၼႂ်းၼႆႉ မိူဝ်ႈၵႆႈၵေႃႈယိပ်းမႃးၼႆႉ ဢမ်ႇၸႂ်ႈယဝ်ႉဢၢႆႈ မႂ်းဢမ်ႇႁၼ်တႄႉ ၵဝ်မႃးဝၢင်းဝႆႉၵႃႈၼႆႉလူးဢၢႆႈ မီးပဵၼ်ႁႃႈႁူၵ်းတႅင်ႇမၼ်းၼႆႉ မိူဝ်ႈၵႆႈၼႆႉ ဢႃးလူၺ်း ၵေႃႈဢမ်ႇလႆႈဢဝ်ဢႃႈ ၵေႃႈဢမ်ႇလႆႈဢဝ် ၵေႃႈဢမ်ႇလႆႈႁႃ ႁၼ်ၵေႃႈ ၵေႃႈဢမ်ႇႁၼ် ဢဝ်ၵေႃႈ ၵေႃႈဢမ်ႇလႆႈဢၼ် ႁူၵ်းၵေႃႈလႆႈ ဢမ်ႇယုမ်ႇၵေႃႈမီးလႄႈ ၵေႃႈဢမ်ႇၶႂ်ႈယုမ်ႇၸႂ်မႂ်းလႄႈ မႂ်းၵူၼ်းၸိူင်ႉမႂ်းၼႃႇ မၼ်းၼႃႈယုမ်ႇမီးလူးမေႃႈ ဢႃးလူၺ်း ၼၼ်ႉၼႃႇ တူၺ်းလႄႈ တူၺ်းလႄႈ ၼႂ်းထူင်ၶဝ်ႈသၢၼ်ၼၼ်ႉၵေႃႈ တူၺ်းလႄႈ ဝႃႈဢမ်ႇယုမ်ႇၵၼ်ဝႅၼ်ႉၼႆၵေႃႈ ဢႃးလူၺ်း မဵဝ်းၵေႃႈဢမ်ႇၸႂ်ႈမေႃႈ ဢမ်ႇလႃႈလႄႈႁဵတ်းလူး ၵေႃႈၼႆၵေႃႈ မႃးၶၢႆၶဝ်ႈသၢၼ်ၵူၺ်းလူး ဢႃးလူၺ်း မဵဝ်းၵေႃႈဢမ်ႇၸႂ်ႈမေႃႈ ဢၢႆႈၸွႆႉဝႃႈၼႆ လႄႈ ပီႈသၢင်ႁဝ်းၵေႃႈ ပဵၼ်ဢၼ်ၸႂ်လမ်လူင်လၢင်သေ ပႆဢွၵ်ႇမိူဝ်းၵႂႃႇယဝ်ႉႁေး။ ၸႂ်လၢႆယူႇၼႄႇ ဢၢႆႈၸွႆႉ လႃႈလႄႈႁဵတ်းၵႄႇမႃး ၽိူဝ်ႇပီႈသၢင်လမ် ပႆပူၼ်ႉမိူဝ်းၵႂႃႇယဝ်ႉၵေႃႈ ဢၢႆႈၸွႆႉတႄႉ ယၢၵ်ႈတူၺ်းၸွမ်းတၢင်းလင်သေ ဢႃးလူမ်ႉ ႁၼ်ယဝ်ႉလႃႇမႃးၼႆသေ လၵ်ႉယုမ်ႉဝႆႉၼႂ်းၸႂ်မၼ်းယူႇယဝ်ႉႁေး ဢၢႆႈၸွႆႉတႄႉ ၵေႃႈလႆႈၶိုင်ၵၢၼ်မႃးလူး ဢၢႆႈၸွႆႉၼႆႉ ႁဵတ်းမိူဝ်းလႃႈလႄႈႁဵတ်းတီႈပိူၼ်ႈၵႄႇၼႆႉမႃး ၶမ်းၼႆႉပိူၼ်ႈႁႃမႃးယၢပ်ႇၼႆႉ မႂ်းဢမ်ႇႁူႉၼႆႉ ၶမ်းၵႃႈၼႃႇၼႆႉ မိူဝ်ႈလဵဝ်ၼႆႉၼႆႉ ဢႃးလူၺ်း ဢၢႆႈၸွႆႉၼႆႉ ႁဵတ်းမိူဝ်းလႃႈလႄႈႁဵတ်းႁဵတ်းၼႆၼႆႉ ဢၢႆႈ ၵဝ်ၶႂ်ႈသိုဝ်ႉၶဝ်ႈၼႆႉ မႂ်းယႃႇသိုဝ်ႉဢၢႆႈၼႆႉ မၼ်းလႆႈၼႆႉ ၵဝ်ဢမ်ႇၶၢႆလူးၼႆႉ လူဝ်ႇ မၼ်းၸႂ်ႈ ၵဝ်တေသိုဝ်ႉၼႆႉ ၵဝ်တေသိုဝ်ႉၼႆႉ ပုၼ်ႈၼႆႉ ဢဝ်ပၢပ်ႇၺႃးမႃးၵမ်း မဵဝ်းမၼ်းၸႂ်ႈ မိူဝ်းလႃႈ မိူဝ်းမႃးတၢင်းလႂ် မိူဝ်းၶိုၼ်းၼႃႇ မိူဝ်းလႃႈ လူဝ်ႇ ဢမ်ႇၸႂ်ႈလႃႈ ယူႇမႃးထၢမ်သိုဝ်ႉၼႆႉ ၵဝ်ဢမ်ႇၶၢႆလူးၼႆႉ ဢမ်ႇၸႂ်ႈလႃႈယူႇၼႆႉမႃး ဢၼ်ၼႆႉမၼ်းႁၼ်ႁႃတူၺ်း မၼ်းၵေႃႈသႂ်ႇၶမ်းၼႆႉ ယူႇၵႅမ်မႃးၶိုင်ၸွၵ်းဝႆႉၼႆၵမ်းလဵဝ်ၼႆႉ ပေႃးဢမ်ႇၶိုင်လၢႆးၼႆႉ ဢမ်ႇၸႂ်ႈၼႃႇ လူဝ်ႇ လူဝ်ႇၶိုင်လၢႆးလၵ်ႉဢဝ်သိူင်ႇၼႃႇ မၼ်းၸႂ်ႈလၢႆးဢဝ်ၼႃႇ ၵမ်းလဵဝ်မႃးႁိမ်ဢဝ်ၵွၼ်ႇၼႃႇ လူဝ်ႇ ဢဝ်မႃးသိူင်ႇဝႆႉတၢင်းလင်ၼႆႉၵွၼ်ႇၵႃႈ ဝႆႉၵႃႈၼႆႉၵွၼ်ႇ။ မိူဝ်ႈဢၼ်ဢၢႆႈၸွႆႉလၵ်ႉဢဝ်ၶမ်းမၼ်းမႃးသိူင်ႇၼၼ်ႉ ပီႈသၢင်ၼႆႉသမ်ႉ တိုၵ်ႉႁဵတ်းၵၢၼ်ယူႇဝႃႈႁေး လူဝ်ႇ သမ်ႉႁၼ်မႅၼ်ႈသႂ်ႇလီလီ ဢဝ် ဢၢႆႈၸွႆႉလၵ်ႉဢဝ်ၶမ်းမႃး တင်းၶဝ်ႈဢေႈ လူဝ်ႇ ၶမ်းမီးၼႂ်းၶဝ်ႈလူင်ၼႆႉ လူဝ်ႇ တေႁဵတ်းၵၢၼ်ႁိုဝ်ၼႆ ၵႂႃႇၶိုင်ပႅတ်ႈလႄႈၼႆမႃး လူဝ်ႇ မၼ်းတိုၼ်းႁူႉလူးဝႃႈ ၽႂ်ဢဝ်မႃး မၼ်းတိုၼ်းႁၼ်လူး ၵဝ်ႁဵတ်းၵၢၼ်ၵႃႈၼႆႉလူး လူဝ်ႇ မႅၼ်ႈဢဝ် မႅၼ်ႈၵဝ်လီလီၼႆႉ လူဝ်ႇ ဢၢႆႈၸွႆႉၼႆႉ လူဝ်ႇ မၼ်းမေႃပၼ်ၵဝ်ၼႃႇလူးၼႆႉ ဝႃႈၼႆ ဢၢႆႈၸွႆႉၵေႃႈ ဢဝ်ၶမ်းမၼ်းၵႂႃႇသိူင်ႇဝႆႉသေၵေႃႈ မႃးဢဝ်ထႅင်ႈၼႂ်းထူင်ၼႆႉ ထွၵ်ႇသႂ်ႇႁဵတ်းၼႆ ထွၵ်ႇသႂ်ႇ တေဢၼ်မႃးၶၢႆၶဝ်ႈထႅင်ႈဝႃႈႁေး လူဝ်ႇ မႃးလႃႈ ၽႂ်ၶႂ်ႈသိုဝ်ႉၵေႃႈမႃးလႆႈ လူဝ်ႇ ၶၢႆပေႃးပေႃးၵေႃႈၼႆ မိူဝ်ႈၼႆႉလႆႈ ပေႃးၶၢႆၵႃးဝႃႈ ဝႃႈၼႆ ပီႈသၢင်ၼႆႉတႄႉ မႃး ႁၼ်ယဝ်ႉႁေး ဢူဝ်ႈ ပဵၼ်ၶမ်းလူင်ၼႆႉ လူဝ်ႇ ၶမ်းတႅင်ႇ လႄႈ ဢၢႆႈၸွႆႉၵေႃႈ ပႆႇႁူႉတူဝ်မၼ်းႁေး ဝႃႈမီးၵူၼ်းမႃးၶိုင်လၵ်ႉၶမ်းမၼ်းထႅင်ႈတၢင်းၼိုင်ႈၼႆ လူဝ်ႇ မႅၼ်ႈၼႃႇမႂ်း လူဝ်ႇ ဢမ်ႇလႆႈႁဵတ်းၵၢၼ်ဢဝ်ၵေႃႈမႃးလႆႈ တင်းၵဝ်ၶၢၼ်ႉႁဵတ်းၵၢၼ်ၵေႃႇသၢင်ႈ တၢၵ်ႇလႅတ်ႇၼႃႈလမ် မႅၼ်ႈဢဝ်လီလီယဝ်ႉၵႂႃႇ။ ၶၢႆၶဝ်ႈသၢၼ်ၶႃႈ ၶၢႆၶဝ်ႈသၢၼ်ၶႃႈ မႃးလႄႈ ၵမ်းၼႆႉ ၽႂ်ၶႂ်ႈသိုဝ်ႉၶဝ်ႈသၢၼ်ၵေႃႈမႃးလႄႈ။ ၼႆႉ ၵဝ်ႁၼ်လီလီ ဢၢႆႈၸွႆႉ မိူဝ်ႈၵႆႈ မၼ်းဢဝ်ၶမ်းပီႈသၢင်လမ်ႁဝ်းၼႆႉ မၼ်းသႂ်ႇဝႆႉၼႂ်းၶဝ်ႈၼႆလူး။ မိူဝ်ႈၵႆႈၼႆႉ ၵဝ်ႁၼ်ၼႆႉ ၵဝ်ၵႅမ်မႃးဢဝ်ၼႆႉ မၼ်းပၼ်ၵဝ်ဢဝ်လူး။ တူၺ်းလႄႈ မီးၼႂ်းၼႆႉၵူၺ်း။ တူၺ်း ႁႃတူၺ်း မီးၼႂ်းၼႆႉၵူၺ်း။ ဢၢႆႈၸွႆႉၼႆႉ တဵမ်တူၺ်း လႄႈ သဵင်ဝႆႉၼၼ်ႉလႄႈ လူးၼေႃႈ လူး ၵဝ်ဝႆႉလႄႈၼႆႉမႃး။ လူး ၵဝ်ႁၼ်သွင်တႃလီလီ မိူဝ်ႈၵႆႈၼႆႉ ဢၼ်ၼႆႉ မၼ်းတၼ်းဢဝ်ဝႆႉၼႆၼႆႉ မႃးဢၢႆႈ မိူဝ်ႈလႅၼ်ၵဝ်ႁႃႉ ယူႇႁဵတ်းၼႆႁႃႉ မႃးမဵဝ်းဢမ်ႇၸႂ်ႈၼႆ ယူႇမႃးလႅၼ်ၵဝ်ႁဵတ်းၼႆၼႆႉ လူဝ်ႇ မိူဝ်ႈလႃႈလီ တၢင်ႇၼၢင်းၽိတ်းပိူၼ်ႈၵႅဝ်ႈၼႆႉ လႄႈ လၢႆးသႂ်ႇတႆးဢဝ်ၺႃးၵိၼ်ၶၼ်မၼ်းတႅၼ်း တၢင်ႇဢၢႆႈၸွႆႉ ပီႈသၢင်လမ်ၼႆႉ လႃႈၶေႃးသိူင်မိူဝ်းပႅတ်ႈႁဵဝ်ႈ ဢၢႆႈၸွႆႉတႄႉ ယုမ်ႉၸုတ်ႈၵုတ်ႈၸုတ်ႈၵုတ်ႈ ဢိူဝ်ႈ တၼ်းၵိၼ်ၵဝ်လေႃႇ ဢၢႆႈ မေႃၵႃႈၼႆႉ ငွႆးၼႆႉ မႂ်းၼႆႉ ဝႃႈၼႆ ၵဝ်တေဢဝ်ၶိုၼ်းၶမ်းၵဝ်ၵေႃႈမႃးလႆႈ ဢမ်ႇမီးၽႂ်ႁၼ်ၵဝ်ၵႃႈ ႁူဝ် ၶႂၢင်ႉလႄႈမႃး လူဝ်ႇ ၶမ်းၵဝ် ႁၢႆၵၢင်လႂ်ၼႆႉ ၽႂ်မႃးလၵ်ႉဢဝ်ၶိုၼ်းၼႆမႃး ဢမ်ႇၸႂ်ႈလၢႆးယူႇၼႆႉ ၵဝ်မႃးဝႆႉၼိူဝ်ၼႆႉၵေႃႈလူးၼႆႉ မိူဝ်ႈၵၼ်ၼႆႉ ၽႂ်တေတၼ်းမႃးႁၼ်ၼႆမႃး ၶိုၼ်းမႃးၶဝ်ႈသၢၼ်ၵဝ် မိူဝ်ႈပဵၼ်ၸိူင်ႉၼႆတႄႉ ဢမ်ႇၸႂ်ႈလၢႆးဢဝ်ၼႆ မၼ်းမႃးလၵ်ႉၶိုၼ်းၼႆ ႁူဝ် ၼႆႉၵေႃႈပဵၼ်သၢႆးၵေႃႈလႃႈ ၽႂ်တၼ်းမႃးလၵ်ႉဢဝ်ၼႆ မၼ်းၵႅဝ်ႈၵႅင်ႈၼႆ ၵဝ်ႁဵတ်းတီႈပိူၼ်ႈ ပိူၼ်ႈမႃးႁဵတ်းတီႈၵဝ်ၶိုၼ်း ဝႃႈႁႃႉ တူဝ်ၼႆႉၸိူင်ႉၼႆၼႆ လူဝ်ႇ ဝူတ်ႈတေႃႇဝူတ်ႈတႅၼ်း ၵဝ်ၼႆႉၺႃးဝူတ်ႈတေႃႇဝူတ်ႈတႅၼ်း လႄႈ ၸွႆႈၺႃးၵိၼ်ၶၼ်မၼ်း ၺႃးဝူတ်ႈတေႃႇဝူတ်ႈတႅၼ်း ၺႃးၶဝ်ႈသၢၼ်ၼႆႉ ၶမ်းမၼ်းႁၢႆပႅတ်ႈ။